သုတ်းလႄႈ သူးႁဝ်းၶႃႈ ပႆႇတီႈၵၢၼ်ႁဵၼ်းႁဝ်းၶႃႈ ၶိုၼ်းၼႆႉ ၶႃႈလႆႈယွၼ်း ၵပ်းသိုပ်ႇ ၸဝ်ႈသြႃႇႁဝ်းၶႃႈ တူၼ်ၼိုင်ႈ ပႃးၼိုင်ႈသေလႄႈ ႁႂ်ႈလႆႈပဵၼ် ၶေႃႈပၼ်ႁႅင်းၸႂ်ႁဝ်းၶႃႈ တင်းသဵင်ႈတီႈၶႃႈ။ ၸဝ်ႈသြႃႇႁဝ်းၶႃႈၼႆႉ ပဵၼ်ၸဝ်ႈသြႃႇ ဝုၼ်ႇၼိတ သႃႇတိ တွင်ႇလီ မိူင်းတူၼ်ႈတီးၶႃႈ။ မိူဝ်ႈလဵဝ်တႄႉ ဢဝ်ပုၼ်ႈၽွၼ်းၼင်ႈၵျွင်း ၸေႃးတိၵႃႇ ယူႇမိူင်းၵျွၵ်ႉမႄးၼႆႉ ႁိုင်ၼႃႇၶႃႈ။ ဢၼ်တၵႃႇလုၵ်ႈၸၢႆးၽႃႉဢွၼ်ႁူဝ် ပၢင်လိၵ်ႈလၢႆးၶဝ်ၼႆႉ ၽိင်ႈငႄႈပုတ်ႉထ လိၵ်ႈလၢႆးတႆး ပၢင်သွၼ်မဵဝ်းၼိုင်ႈလႄႈမဵဝ်းၼိုင်ႈၼႆႉ တီႈမိူင်းၵျွၵ်ႉမႄးၼႆႉ သႁဵတ်းၼမ်လိူဝ်ပိူၼ်ႈၶႃႈ။ ပဵၼ်တီႈၵျွင်းၸဝ်ႈသြႃႇႁဝ်းၼႆႉၶႃႈ။ ၼႆႉ ၸဝ်ႈသြႃႇႁဝ်း ဢၼ်ႁဝ်းၶႃႈ လီဢဝ်ၵုင်ႇဢဝ်မုၼ် ဢၼ်လၢႆးၼႆႉ ၸဝ်ႈသြႃႇႁဝ်း မိူဝ်ႈႁဵၼ်းလိၵ်ႈ ပထမပျၢၼ်ႇ ငႄႈလႃႈၸီးၼႆႉ မၼ်းမီးၶႃႈ။ ၼႂ်းပီၼႆႉၼႆႉၵေႃႈ တၢင်ႇၸဝ်ႈတၢင်ႇပႃး တေႁၼ်ၼႂ်းၶၢဝ်ႇ ဢၼ်ၽၢႆႇပထမပျၢၼ်ႇ ဢသူဝ်းယႃႉ ငႄႈလႃႈၸီးၼႆႉၼႃႇ ပီၼႆႉ ဢၼ်လႆႈၵႂႃႇ ပထမၸူဝ်ႈၶဝ် တုတိယ တတိယ ၶဝ်ၼႆႉ ပဵၼ်ၵျွင်း ၺႃႉသၸႃႇသေလႄႈ ဢၼ်ၸဝ်ႈၶၢဝ် ပထမၸီးတၢၼ်းလႆႈ ပထမၸူဝ်ႈၼႆႉ ပဵၼ်ၸဝ်ႈၶၢဝ်တႆး တီႈၶႃႈ။ မိူဝ်ႈလၢတ်ႈတၢင်း သဝၼသင်ႇၵီႇ ၼၼ်ႉၼႃႇ သဝၼၺႃႇၼီႇၶႃႈ။ သဝၼၺႃႇၼီႇ ၼႆႉၼႆၶႃႈ။ ပေႃးဝႃႈ သင်ၶူးသွၼ်မႃးၼႆၵေႃႈ တိုၵ်ႉဢွၵ်ႇၵႂႃႇယဝ်ႉၼႆႉ ၼႂ်းၶၼ်ႈၽွင်း ပၢၼ်ၸဝ်ႈၶဝ်ႁဵၼ်းလိၵ်ႈၼႆႉၵေႃႈ ႁဝ်းၵေႃႈႁဵၼ်းသွၼ်ၵၼ်မႃး တင်းၸဝ်ႈသြႃႇႁဝ်းၼၼ်ႉၼႃႇ။ ၸဝ်ႈသြႃႇႁဝ်း ယူႇတီႈ ၼပူႇရ မႁႃႇၶၼ်ႇတႃႇယူႇ သေလႄႈ ၼႂ်းမိူင်းမၢၼ်ႈပတ်းပိုၼ်ႉၼႆႉ ပဵၼ်ပထမၸူဝ်ႈသြႃႇတေႃႇၼႃႇ။ ဢေႃႈ ဢၼ်တူၵ်း တွၵ်ႇလႄႈ တွၵ်ႇတီႈၵျွင်းလႄႈၶႃႈ။ ၼၼ်ႉၵေႃႈ ယူႇတီႈမႁႃႇၶၼ်ႇတႃႇယူႇ ၵူၺ်းၵႃႈ ဢဝ်ၸိုဝ်ႈဝဵင်းမိူင်းၵျွၵ်ႉမႄးၵွၼ်ႇၼႃႇ။ ၵူၺ်းၵႃႈ ဢဝ်ဝႃႈၵၼ်ၼၼ်ႉ ဢေႃႈ ဢဝ်ဝႃႈၵၼ်ၼၼ်ႉၼႃႇ သြႃႇ။ ၵူၺ်းၼႆသေလႄႈ ပေႃးဢဝ်ဢႃႇယုၸူဝ်ႈပၢၼ်မႃးလႄႈ ၸဝ်ႈသြႃႇၶဝ်ပဵၼ်ၸုပ်ႈ ဢွၼ်တၢင်းၸဝ်ႈၶဝ်တႄႉတႄႉ။ ၵူၺ်းၵႃႈ ထိုင်မႃး ယဝ်ႉထမ်ႇမၸရိယ ယဝ်ႉထမ်ႇမၸရိယ ဢၼ်ပဵၼ်သၼ်ႇမၼ်းမိူၼ်ပီႇတီႇၼၼ်ႉၼႃႇ တီႈမိူင်းမၢၼ်ႈၼႆႉ မၼ်းမီးၶႃႈ ဢသူဝ်းယႃႉထမ်ႇမၸရိယၼႆႉ ၼႆႉသမ်ႉ ၸဝ်ႈၶဝ်သမ်ႉယဝ်ႉပီလဵဝ်ၵၼ် ဝႃႈဢွင်ႇပီလဵဝ်ၵၼ် ၸဝ်ႈသြႃႇၼေႃႈ။ 2002 ဢွင်ႇပီလဵဝ်ၵၼ်ၼႆႉ တေမိူဝ်ႈၼၼ်ႉမႃး ၶႃႈႁဝ်းၸဝ်ႈၼၼ်ႉ တိုၵ်ႉမီးဢႃႇယု 21 ၼႆၶႃႈ။ ႁဵတ်းၼႆသေလႄႈ ၸဝ်ႈတႆးႁဝ်းဢၼ်မႃးယဝ်ႉထမ်ႇမၸရိယ တီႈလူင်ပွင်ၸိုင်ႈသေလႄႈ သမ်ႉမႃးႁပ်ႉသုမ်ႉတီႈမိူင်းယၢင်ႇၵုင်ႈၼၼ်ႉၼႆႉ ၶႃႈႁဝ်းယူႇယၢင်ႇၵုင်ႈ ၶႃႈႁဝ်းသမ်ႉဢွၼ်ႁူဝ်သေလႄႈ သမ်ႉႁဵတ်းပၼ်ပၢင်ပွႆးယွင်ႈၵုင်ႇၸဝ်ႈတႆးၶဝ် ယူႇမိူဝ်ႈဢႃႇယု 21 ၼႃႇ။ ဢေႃႈ ၶႅပ်းႁႃၼႆႉ ၸဝ်ႈသြႃႇ တိုၵ်ႉဢဝ်ဝႆႉ လိုမ်းမႃးလၢတ်ႈ မီးဝႆႉ ပဵၼ်ၼႆၵေႃႈယဝ်ႉၼႆ ၵေႃႈဝႃႈ ဢၼ် လွႆလူင်မိူင်းတႆးၵေႃႈ သုင်ပဵင်းပိူၼ်ႈယူႇ မၼ်းမီးတႄႉၶႃႈ မၼ်းၸႂ်ႈတႄႉ ယူႇတီႈႁဝ်းၶႃႈၼႃႇ။ ယွၼ်ႉၼၼ်ၼႆ ယူႇတီႈဢၼ်ၼၼ်ႉသေလႄႈ လိူဝ်ႁဵတ်းၵၢၼ်ၼၼ်ႉၸွမ်း ၵၢၼ်ၵႂႃႇလႆႈႁဵတ်း ၶဝ်ႈၼႂ်းၸုမ်း ၼႆႉၵေႃႈ ပိၺ်ႇၺႃႇယိပ်းႁူဝ်ႁူဝ်ၽွႆႉၼႆႉ ၸဝ်ႈသြႃႇၵေႃႈ လႆႈႁဵတ်းမႃး 3 ပီၶႃႈ။ ဢၼ်ၼၼ်ႉၼၼ်ႉၼႆႉ ႁဝ်းၸဝ်ႈသမ်ႉလႆႈႁဵတ်းမႃး ၸဝ်ႈလိူဝ်ၸဝ်ႈသြႃႇၼေႃႈ။ ထိုင်မိူဝ်ႈႁဝ်းၸဝ်ႈလႆႈဢႃႇယု 27 28 29 ၼႆႉ သမ်ႉၶဝ်ပဵၼ်ၼႆႉ ၵႂႃႇထိုင်တီႈၵႂႃႇဢေႃႈၶႃႈ။ ၵႂႃႇလႆႈႁဵတ်း ၼႆႉၵေႃႈ ဢသဵင်ႈၼႆႉ ၵႂႃႇလႆႈယူႇၸွမ်းၸဝ်ႈသြႃႇလူင်မူတ်း ဢႃႇယုလဵဝ်ပိူၼ်ႈၼႃႇ။ မိူဝ်ႈၼၼ်ႉၼႆႉ ပိူၼ်ႈမႃးဢိၼ်ႇတဝိဝ်း ၶဝ်ပဵၼ် ၸဝ်ႈၶွင်ၸဝ်ႈသြႃႇလူင် ၸဝ်ႈသြႃႇမႁႃႇၼႃႉၶဝ် ၸိူဝ်းၼႆႉ မၢင်ပႃးၶဝ် မိူဝ်ႈပၢၼ်ၼၼ်ႉ ပႆႇပဵၼ်မႁႃႇၼႃႉ ဝၢႆးမႃးၼႆႉၵေႃႈပဵၼ် ၶဝ်မႃးထၢမ် ၸဝ်ႈၼႆႉ ဢႃႇယုတဵမ်ၼႃႇ ႁဵတ်းသင်ၸဝ်ႈလႆႈမႃးပဵၼ် ဢၼ်ပဵၼ်ၽၢႆႇၼႂ်းၸုမ်း ၼႆႉၵေႃႈ ဢူဝ်ႈႁူဝ် ပိၺ်ႇၺႃႇယိပ်းၽွႆႉၼႆႉ တၢင်းလႆႈတၢင်းမူတ်းဢႃႈ မၼ်းပေႃးဝႃႈမၼ်း တၢင်းမိူင်းတႆးၼႆႉ ပိူၼ်ႈတေလႆႈ မိူင်းၼႆႉ တၢင်းပွတ်းဢွၵ်ႇ တၢင်းပွတ်းၶႂႃၼႆႉ ပွတ်းၸၢၼ်းၼႆႉ မိူင်းတႆးပွတ်းဢွၵ်ႇ ပွတ်းဢွၵ်ႇ ပွတ်းၸၢၼ်း ပိူၼ်ႈတေလႆႈပဵၼ်ပႃး ႁဵတ်းၸိူင်ႉၼႆလႄႈ ႁဝ်းၵေႃႈလႆႈမႃးႁဵတ်း ႁဵတ်းၼႆ ၸဝ်ႈသြႃႇႁဝ်းၵေႃႈ ပူၼ်ႉမႃး 2-3 ပီၼႆႉ လႆႈၶိုၼ်းတၢင်ႇၶိုၼ်း မိူင်းတႆးသေလႄႈ လႆႈၵႂႃႇပဵၼ် ၽူႈၽၢႆႇၸတ်းၵၢၼ် ဢၼ်ဢွၵ်ႇၶေႃႈထၢမ် ဢၼ်ၸႅတ်ႈၶေႃႈထၢမ် ပထမပျၢၼ်ႇၵေႃႈလီ ထမ်ႇမၸရိယၵေႃႈလီၼႆႉ ႁဵတ်းၸိူင်ႉၼၼ်ၶႃႈ။ တေၵႂႃႇၼင်ႈလူတီႈမိူင်းပုတ်ႉၼႆႉ ၸိူင်ႉၼၼ်ၶႃႈ။ ယွၼ်ႉၼၼ်လႄႈ တီႈၼႆႈ ၶႃႈႁဝ်းၶဝ် ပဵၼ်ပၢင်ၽိုၵ်းၽွၼ်ႉ လိူဝ်ၼၼ်ႉ ၸဝ်ႈသၢဝ် လိုမ်းႁဝ်း ၼႃႇ ယဝ်ႉၵေႃႈ ယူႇတၢင်းမိူင်းၵျွၵ်ႉမႄးမႃး ၵူဝ်ႁဝ်းလႆႈၵိၼ်မၢၵ်ႇၶေႃၶႄႇ မၢၵ်ႇၶေႃၶႄႇ ယွၼ်းႁႂ်ႈၸဝ်ႈသၢဝ် လၢတ်ႈၶေႃႈၵႂၢမ်း ပၼ်ႁႅင်းၸႂ်ႁဝ်းၶႃႈ ပဵၼ်ၽွၼ်းႁဝ်းၶႃႈ သေၼေႃႈ။ မႂ်ႇသုင်ၶႃႈ ၶူးၸဝ်ႈၶုၼ်လူင် ၶူးပႃး ၵူႈၵေႃႉၵူႈၵူၼ်းၶႃႈ။ ဢႃႇယုလီၵိၼ်ဝၢၼ် ၵႃႈၼႆႉ သိုပ်ႇသၢၵ်ႈ ၶူးၸဝ်ႈၶုၼ်လူင် သေဝႃႈၶႃႈ။ သင်ဝႃႈ သထႃႇလင်ႇၵႃႇရၼၼ်ႉ ႁဝ်းၸဝ်ႈၼႆႉ ဢွင်ႇၸၼ်ႉၵူႈလႆႈ ပဵၼ်ပီယူႇၶႃႈ။ တီႈဢၼ်ၸဝ်ႈႁဝ်း တမ်းတူၵ်းလိုၼ်းဝႃႈ တီႈမိူဝ်ႈၸဝ်ႈႁဝ်းၼိုင်ႈသဝ်းၼႆႉ ၵႃႈၼႆႉ ၸဝ်ႈသြႃႇလၢတ်ႈၼႄဝႃႈၼႆ လၢတ်ႈၼႄဝႃႈၼၼ်ၼႃႇ ပထမၸီႇတၼ်ႇ ပထမ တိုၼ်းတင်ႈၸႂ်ႁႂ်ႈမၼ်းပေႃးလႆႈ ပထမ ႁႂ်ႈမၼ်းပေႃးလႆႈ ပထမၸေႃႇၼႆႉ ၶႃႈၽႅဝ်ၼႆႉ ၶတ်းၸႂ် 5 ပီႁေ တိုၼ်းပႂ်ႉၶဝ်ႈယၢမ်းမၼ်းႁေ ၵျၢၵ်ႈလိၵ်ႈႁေ တိုၼ်းဢၢၼ်းဢဝ် သၼၼ်ႇမူတ်းၶႃႈ။ ၶႃႈၽႅဝ်ၵျၢၵ်ႈလိၵ်ႈၼႆႉ ဢၼ်လႂ်ၵေႃႈ ၶႃႈၽႅဝ်ဢမ်ႇပႂ်ႉၶိုၵ်ႉၶႃႈ ၼႃႇ။ ဝိၼႄးၼႆႉ ဢဝ်ၵျၢၵ်ႈမူတ်းၶႃႈ၊ သတ်ႉတႃႇၵေႃႈ လႆႈတင်းမူတ်းၶႃႈ၊ ဢဝ်ဝႃႈ ဢၽိတႃႇၼ 1200 ၵေႃႈ လႆႈတင်းမူတ်း၊ ပႃႇလိ ဢၼ်ၼၼ်ႉ လႆႈတင်းမူတ်းၶႃႈၼႃႇ။ ႁူဝ်ၶေႃႈမၼ်းၼေႃႈ ၶႃႈၽႅဝ်ဝႃႈ တေႃႇၶုၼ်ၼႃႇမဵဝ်း တေႃႇယိင်းယႂ်ႇယိင်းတူင်ႇ သၵ်းၵႂႃႇသေၼႃႇ ႁူဝ်ၶေႃႈမၼ်းၵေႃႈ ၵျၢၵ်ႈၵႂႃႇမူတ်း၊ လႅတ်းတႄးၵုၼ်းၵေႃႈ ၵျၢၵ်ႈၶႃႈ။ သေၵွင်ႈမႃးသီႇတေႃႇတူႇ လႅတ်းတႄးၵုၼ်း သိင်ႇယိတ်ႉတူႇ သၵ်းၵႂႃႇသေၼႃႇ လွင်ႈၵျၢၵ်ႈဝႆႉၶႃႈၼႃႇ။ ၶႃႈၽႅဝ်ၵျၢၵ်ႈဝႆႉၶႃႈၼၼ်ႉ တူဝ်မၼေႃးဝိမၼေႃး ပျႃးထႃႉ တေႃႇႁၢၼ်ႉမူတ်း ၶႃႈၽႅဝ် မိုတ်ႈၶႃႈ။ ၵေႃႈၼၼ်ႉလႄႈ ဢသၢၵ်ႈ ၸဵမ်မိူဝ်ႈဢသၢၵ်ႈ 15 ထိုင်ဢၵျီးတၢၼ်း ထိုင်ဢၵျီးတၢၼ်းၼႆႉ ၶႃႈၽႅဝ်ႁဵတ်းတၢမ်ၼႄၸေႃႇ၊ မိူဝ်ႈၼၼ်ႉ တၢမ်ၼႄၸေႃႇ မီးတႄႉၸႃႇတိႁႃႈဢၼ်ယူႇၶႃႈ။ ထိုင်တတိယသဵၼ်ႈၶႃႈ၊ တတိယသဵၼ်ႈမႃး ၶႃႈၽႅဝ်ဢသၢၵ်ႈတဵမ် 20 ၶႃႈၽႅဝ်တိုၼ်း ဢမ်ႇတွပ်ႇလႆႈ ၵိုတ်းဝႆႉၶႃႈ။ သၢမ်လိူၼ်တွပ်ႇမႃး ၸင်ႇၵိုတ်းဝႆႉၶႃႈ။ ႁဵတ်းသင်လႄႈ ၶႃႈၽႅဝ်ၵိုတ်း၊ မိူဝ်ႈၼၼ်ႉ ၶႃႈၽႅဝ်လူလိၵ်ႈၸဝ်ႈသြႃႇ မႁႃႇၵၼႃႇယုင်ႇၼႆႉ ဝႆႉသႂ်ႇဝိၼႄးၵရုၵ်ႉၵ တိၵ်းတိၵ်းဝႆႉၶႃႈ။ ဝႆႉသႂ်ႇဝိၼႄးၵရုၵ်ႉၵ ဝိၼႄးၵူဝ်ႇ လေးသၢင်ႈဝိၼႄးၵူဝ်ႇ တၢင်ႇတူဝ်ထၢင်ႇ ႁဝ်းလႆႈဝႆႉၵႃႈၶၼ်ဝိၼႄး ဝႆႉသႂ်ႇၸိူဝ်းၼၼ်ႉၼႆႉ ပေႃးဢသၢၵ်ႈပူၼ်ႉၵႂႃႇ ႁဝ်းတွပ်ႇ ပေႃးပိူၼ်ႈလူႇပိူၼ်ႈတၢၼ်းႁဝ်းၼႆႉ ၵူဝ်မၼ်းၵႂႃႇၼီႉဝႆႉ ဢတိၼ်ႇၼႃႇတႃႇၼ သိၵ်ႉၶႃႇ ၽူႈပရႃႇသိၵၼၼ်ႉလႄႈ ၶႃႈပႆႇတိုၼ်းတွပ်ႇယူႇၸိူင်ႉၼၼ်။ ပီၼၼ်ႉ မိူဝ်ႈလဵဝ် ၸဝ်ႈၶဝ်လႆႈႁူႉ သီႇပႃႇရမီႇတေႃးယ သင်ႇၶႃႇတိၵၶဝ်ၸိူဝ်းၼၼ်ႉၼႆႉ ပဵၼ်သုၵ်ႈလဵဝ်ဝႆႉၶႃႈ။ ၼၼ်ႉၶႃႈပႆႇဢဝ်ၼၼ်ႉၼႃႇ ပဵၼ်သုၵ်ႈ ၶႃႈပႆႇဝႃႈၼႆ မိူဝ်ႈၼၼ်ႉ တီႈၵႃႈၸေႃႇ ရူႇပႃႇတေႇတီႇၼႆႉ ၸၢင်ႈမူတ်းၶႃႈ။ ယၢမ်းမိူဝ်ႈၼၼ်ႉ မျၢၼ်ႇမႃႇသႃႇၵေႃႈပႃးၶႃႈ၊ မျၢၼ်ႇမႃႇသႃႇၵေႃႈပႃး၊ မျၢၼ်ႇမႃႇသႃႇၼႆႉၵေႃႈ ႁဝ်းဝႃႈ သဵင်ႈတႃႇၸဝ်ႈတူႇဢူးၼႆႉ ပႃး 15 ပုၵ်ႈၶႃႈၼႃႇ လဵင်ႉၵႃႇမၼ်း။ ထမ်ႇမၵႃႇတေဝလဵင်ႉၵႃႇၼၼ်ႉ ယၢဝ်းဢႃႈ ယၢဝ်းၶႃႈ 15 ပုၵ်ႈၶႃႈ။ ၶႃႈပႆႇၸၢင်ႈမူတ်းၶႃႈ၊ သၵပီႇၵေႃႈၸၢင်ႈမူတ်း၊ ၶႅၼ်းသီႇ ဢထိပ်ႉပႄႇၼႆႉၵေႃႈ ၸၢင်ႈမူတ်းၶႃႈ။ တီႈပွင်ႇၶေႃႈၵႂၢမ်းၼၼ်ႉ လၢႆၵေႃႈ ဢမ်ႇဝႆႉၸိူင်ႉၼႆ။ သင်ဝႃႈ ဝႃႇၸႃႇတီႈသွၵ်ႈပုင်ႇၼႆႉ မၼ်းမိူၼ်ၶႃႈ တင်းၵူၼ်းႁိူၼ်းၼႃႇ သင်ႇၶႃႇၶဝ်သွၼ်မိူဝ်ႈၼၼ်ႉၼႃႇ ၶဝ်ႁဵတ်းၶေႃႈတွပ်ႇၼၼ်ႉ မိူၼ်ၼင်ႇဝႃႈ မဵၼ်းတယႆႈၼႃႇၼႆၵႂႃႇ ဢဝ်ဝႃႈ မဵၼ်းတယႆႈၼႃႇ ဝႃႇၸႃႇတီႈသွၵ်ႈၶႄႇၵႂႃႇ ပေႃးႁဝ်းတွပ်ႇသိုဝ်ႈၵေႃႈ မၼ်းလွတ်ႈလႅဝ်း မွင်ၶျူႇတီႇ ပေႃးဢမ်ႇၼၼ်ၵေႃႈ မႃးၶျူႇတီႇ မဵၼ်းတယႆႈၼႃႇ ပဝ်ႉတီႇၼႆႉ တိုၼ်းလူဝ်ႇလႆႈပၼ်ဝၵ်ႈမၼ်းၶႃႈ။ ၵူၺ်းဝႃႈ ၼႂ်းလူင်ပွင်ၸိုင်ႈၼႆႉ ၶဝ်တိုၼ်းပၼ်ဝၵ်ႈၶႃႈၼႃႇ ပေႃးတႅမ်ႈမႃးၸိူင်ႉၼၼ် ႁဵတ်းသင်ၼႆ ၼႂ်းဝုတ်ႉထုသလၢၼ်းမၼ်းၼၼ်ႉၼႆႉ မၼ်းပဵၼ်ပဵင်ႇပိတႃႇရလႄႈ ပေႃးဢမ်ႇသႂ်ႇပဵင်ႇပိတႃႇရၼႆ ဢမ်ႇလႆႈၶႃႈ။ ပဵင်ႇပိတႃႇရတီႈ မဵၼ်းတယႆႈၼႃႇ ပဝ်ႉလႆႈလီ မၼ်းလူဝ်ႇလႆႈသႂ်ႇပၼ်ၵႃႈတႃမၼ်း ႁႂ်ႈမၼ်းပေႃးမႅၼ်ႈၼႃႇလႆႈၶႃႈၼႃႇ။ ၵေႃႉမၼ်းၼၼ်ႉ ႁႂ်ႈပေႃးမႅၼ်ႈၼႃႇ ၶႃႈပႆႇသမ်ႉလႆႈလဵပ်ႈႁဵၼ်းၼၼ်ႉၸိူင်ႉၼၼ်ၶႃႈ။ ၶူးဝႆႉၸိူင်ႉၼၼ် ဢၼ်မဵဝ်းၸိူင်ႉၼၼ်သမ်ႉ တီႈၵၼ်ႇတႃႇယွင်ႇၸိူင်ႉၼႆလႄႈ ၶဝ်ဢမ်ႇႁူႉၶႃႈ။ မၢင်ပႃးၼႆႉ ပိူၼ်ႈဢမ်ႇႁူႉ ၶႃႈပႆႇလႆႈႁူႉဝႆႉ ယွၼ်ႉသင်လႆႈႁူႉ ၵၼ်ႇၸီႇၸွင်ႇ ဢူႈၶေႇမႃႇဝၼ်ႇတႃႇသမ်ႉ မၼ်းၵႂႃႇထတ်းလိၵ်ႈတီႈၵပႃႇဢေးၼႆႉၼႆႉ မၼ်းလႆႈမႃးၶေႃႈတွပ်ႇၶိုၼ်းၶႃႈ။ ၶႃႈပႆႇသမ်ႉယွၼ်းဢဝ်ဝႆႉၼၼ်ႉၼႆႉ ၵူႈၽိုၼ်မိူၼ်ဝႆႉၼႆႉ လဵပ်ႈႁဵၼ်းဝႆႉၶႃႈၼႃႇ။ ၵွပ်ႈၼၼ် ၸင်ႇဝႃႈ ဝႃႇၸႃႇတီႇသွၵ်ႈမႃး ႁဝ်းႁဵတ်းသလႃႇသလၢမ်ႇလႆႈ ဢထိပ်ႉပႄႇတီႈပွင်ႇမၼ်း ၶႂ်ႈတဵမ်ထူၼ်ႈသေတႃႉၵေႃႈ ၼႂ်းသလၢၼ်းသၵႂၢတ်ႇၼႃႇ ပေႃးဝႃႈမၼ်းမႅၼ်ႈမႃးၼႆ ၶဝ်ဢမ်ႇပၼ်ဝၵ်ႈမၼ်းလူင် ႁဝ်းလူဝ်ႇလႆႈႁႂ်ႈဝၵ်ႈမၼ်းတဵမ်မႃးၼႆ ႁဝ်းပွင်ႇၸႂ်ဝႃႈၸိူင်ႉၼၼ်သေ မိူဝ်ႈလဵပ်ႈႁဵၼ်းလိၵ်ႈမၢၼ်ႈၼႃႇ ႁဝ်းဝႃႈ သလၢၼ်းသၵႂၢတ်ႇ ၵႃႈတႃႉၼႆႉပဵၼ်ၽႂ် တီႈယူႇထႃႇၼ ဢႃႇတႃႇရ တီႈယႃႇၼႆႉသမ်ႉပဵၼ်ၽႂ်ၼႆ တိုၼ်းလဵပ်ႈႁဵၼ်းဝႆႉၸိူင်ႉၼၼ်ၼႆ ဢၼ်ၼၼ်ႉၵေႃႈ ႁဝ်းၶႅၼ်ႇသေပိူၼ်ႈၵႂႃႇလႆႈ ဢၼ်ၼၼ်ႉ ၶႅၼ်ႇသေပိူၼ်ႈၵႂႃႇ။ ၶႃႈပႆႇလႆႈထီႉၼိုင်ႈ ဢၼ်လႆႈထီႉသွင်ၼႆႉ ၶႅၼ်ႇၶႃႈ။ ဢၼ်ၸဝ်ႈဢၼ်လႆႈထီႉသွင်ၼႆႉ မၼ်းလႆႈဝတ်ႉတၼ်ႇတၵႃႇ သူၺ်ႇတသဵၵ်ႈၶႃႈၼၼ်ႉၼႃႇ ၼႂ်းသီႇလိင်ႇၵႃႈၼၼ်ႉၼႃႇ။ ဢဝ်ဝႃႈ သၢၼ်လိၼ်ႇတၢင်းၼၢင်းသႃႇၶျႃႇတၢင်းၼႆႉ 2 ပီၼႆႉ တမ်းၵၼ်ၸိုင် ဢွင်ႇၵႂႃႇသိုဝ်ႈၶႃႈ။ ၶႃႈပႆႇမိူဝ်ႈလဵဝ်ၵႂႃႇလႄႇတီႈမၼ်းၸဝ်ႈမႃး ပဵၼ်တႆးၵေႃႉၵၼ်ၵူၺ်းၶႃႈ တီႈၵၢၼ်တႃႇယုင်ႇၼႆႉၼႃႇ တီႈၵၢၼ်တႃႇယုင်ႇၼႆႉ ၶႃႈပႆႇ မိူဝ်ႈၵႆႈၼႆႉ ၸဝ်ႈၶူးမေႃၶဝ် လႆႈႁဵတ်းၵၢၼ်လႆႈ ၵုသူဝ်ႇၵၢမ်ႇၵေႃႈလီလႆႈ လႆႈပၼ်ၸဝ်ႈဝႃႈ တင်းသဵင်ႈလႆႈ။ ၶႃႈပႆႇလႆႈ ပေႃးတေလႆႈဝႃႈၼႆ ၵႂႃႇပဵၼ် ၵႂႃႇမီးၵႂႃႇၼႂ်းဝၢၼ်ႈၼွၵ်ႈၼႃးပၢင်ႇ ထိုင်ၵႂႃႇၼႂ်းထိူၼ်ႇၼႂ်းၶိူဝ်းလႄႈ သမ်ႉၸၢင်ႈတူင်ႉၼိုင်သင်ၼႃႇ။ ထိုင်မႃး 2012 မႃး သမ်ႉၵႃးသမ်ႉပိၼ်ႈၼႆႉ ႁဝ်းဝႃႈလႆႈသႂ်ႇဝႆႉသတိၶႃႈ။ မိူဝ်ႈလဵဝ် ၵွပ်ႈၼၼ် ၶႃႈၼင်ႈတၢင်းတႂ်ႈၵွၼ်ႇလႆႈၼႃႇ၊ ၼင်ႈတၢင်းၼႆႉ လႆႈသႂ်ႇသတိဝႆႉ လႆႈၶိုၼ်ႈႁူင်းယႃ 2 လိူၼ်ပၢႆ 3 ပီ 3 ပီပၢႆၼႆႉ လႆႈၼွၼ်းတၢၵ်ႇႁႆၶႃႈ။ လႆႈပဵၼ်ဢၼ်ၼၼ်ႉ ၸင်ႇၸိုၼ်ႈႁေ လႆႈလုၵ်ႉမႃးၵေႃႈၼႆ။ မိူဝ်ႈၼၼ်ႉ ၸဝ်ႈသြႃႇၼႃးၶေႃၶဝ်ၼၼ်ႉၼႆႉ ၶဝ်တေပႆႇမႃးၼင်ႈၵျွင်းၼၼ်ႉၼႃႇ၊ ၶဝ်မႃးလႄႇဝႆႉသေၼၼ်ႉၼႆႉ။ ၵွပ်ႈၼၼ်ဝႆႉ တႄႇမိူဝ်ႈၼၼ်ႉမႃးၼႆႉ ၶႃႈႁဝ်းၶႃႈ ဢမ်ႇပဵၼ်သင်မႃး။ မိူဝ်ႈၼၼ်ႉ ၶႃႈႁဝ်းၶႃႈ ၼင်ႈၵျွင်းဝႃႈ ၸင်ႇၵႂႃႇတွပ်ႇတီႈၶိုၼ်းဝႆႉၶႃႈၼႃႇ။ ၵွပ်ႈၼၼ် ၸင်ႇဢွင်ႇၼၢင်းၸဝ်ႈၶူးမေႃၼႆႉ ပဵၼ်ၵႂႃႇပီလဵဝ်ဝႆႉၶႃႈၼႃႇ။ ၸဝ်ႈၶူးမေႃၶႃႈဝႃႈ တိုၵ်ႉမီးဝိသေႃးတႃႇယုင်ႇၼႆႉ မၼ်းၸဝ်ႈဢွၼ်ႁူဝ်သင်ႇၶႃႇတႆးႁေ ႁဵတ်းပၼ်ပွႆးယုၵ်ႉယွင်ႈ သူၼ်ၼၼ်ႉ မိူဝ်ႈၼၼ်ႉ ႁဝ်းဝႃႈ ဢူးဢွင်ႇထုၼ်းၼႃႇၼေႃႈ လုင်းၸၢႆးဢွင်ႇထုၼ်းၼၼ်ႉၼေႃႈ လုင်းၸၢႆးဢွင်ႇထုၼ်းၼႃႇ ဝႃႈၽႂ် ပေႃးဝႃႈ ၽႂ်ၵူၼ်းႁိူၼ်းၼႆႉ ၶဝ်ၸိုဝ်ႈသဵင်ယႂ်ႇ သူၼ်ၼႃႇ ႁဝ်းဝႃႈ လူင်ပွင်ၸိုင်ႈၵေႃႈ မၵ်းမၼ်ႈဝႆႉ ၶဝ်ၵတ်ႉၶႅၼ်ႇၼၼ်ႉ ၶဝ်လူင်းလၢႆးမိုဝ်း ဢွၵ်ႇပၼ်ဝႆႉ သူၼ်ၼၼ်ႉ ပီၼၼ်ႉၼႆႉ ၸဝ်ႈၶူးမေႃ တထႃႇလင်ႇၵႃႇရႁေ ၸဝ်ႈၶူးပိၺ်ႇၺႃႇပေႃးၵ မိူဝ်ႈလဵဝ် ဢၼ်လႆႈၸဝ်ႈသြႃႇမိူင်းသူႈၼၼ်ႉ လႆႈတွၵ်ႇတႃႇမႃးႁေ ဝႃႈသင် မိူဝ်ႈလဵဝ်လႆႈတီႈၸၼ်ႉၸွမ်တၵ်ႉၵသူဝ်ႇ တုပႃႇမူၵ်ႉၶျူၵ်ႉၼႃႇ မႁႃႇထႃႇၼမု မႁႃႇထႃႇၼမုၼၼ်ႉ ၼၼ်ႉၸဝ်ႈၼၼ်ႉၵေႃႈ ပီလဵဝ်ၵူၺ်းၶႃႈ။ သမ်ႉမႃးမိူဝ်ႈလဵဝ်ၼႆႉ ဢရိသႃႇၼႃႇလင်ႇၵႃႇရၼႆႉ မီးမႁႃႇမျႃႉမုၼိတႃႇၶီႇရိၼၼ်ႉၵေႃႈ ပီလဵဝ်ၵူၺ်းၶႃႈ။ ထႅင်ႈသွင်ပႃး ဢဝ်ထႅင်ႈတီႈတွင်ႇၵျီးလႄႈ တၼ်ႇတိတုၵ်ႉၶၼႆႉ ဢုပၼ်ႇတိတၼႆႉ ဢၼ်ၼၼ်ႉၵေႃႈ ၵဵင်းတုင်ၶႃႈ၊ ၵဵင်းတုင်ပႃးသွင်ပႃးသၢမ်ပႃးၶႃႈၼႃႇ၊ ပၢင်လွင်းလႄႈပႃးၶႃႈ၊ မိူဝ်ႈၼၼ်ႉ ၸဵတ်းပႃးၶႃႈ ၶဝ်တႄႉၶဝ်ပီၼၼ်ႉ။ မိူဝ်ႈလဵဝ် ႁဝ်းဝႃႈလႆႈမႃးႁၼ် ႁဝ်းဝႃႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ ပဵၼ်ၸဝ်ႈၼွင်ႉၼေႃႈ၊ ၸဝ်ႈၼွင်ႉၶဝ် တင်းမူတ်းတင်းသဵင်ႈၼႆႉ ႁူမ်ၸူမ်းတႄႉတႄႉဝႃႈဝႃႈ ဢၼ်ၼႆႉႁဝ်း ဢႃႇရမ်ႇပထ ၼိၵ်ႉၵမထ ယုင်ႇသထ ပုတ်ႉထတႃႇသၼီႇ မၼ်းပဵၼ် ႁဝ်းဝႃႈ တႃႇၽႃႇသႃႇ သႃႇသၼႃႇ ၸိူဝ်ႉၶိူဝ်းၸဝ်ႈၵဝ်ႇ ၶိုၼ်ႈယႂ်ႇမႂ်ႇသုင်ၼႆႉ ပိၺ်ႇၺႃႇတမႃႇ ဢႃႇပႃႇၼတ်ႉထိၼႆႉ ပႆႁူႉမေႃပိၺ်ႇၺႃႇၼႆႉတႄႉ မၼ်းပဵၼ်ထီႉၼိုင်ႈယဝ်ႉၼႆ ၸဝ်ႈၶူးလူင်ထမ်ႇမသႃႇမိ ဢွၼ်ႁူဝ်ၼမ်းၼႃႈ။ ႁဝ်းသၢမ်မိူဝ်ႈယူႇတီႈၵျွင်းၵၢၼ်ႇၵျီးၼႆႉ ၸဝ်ႈၶူးလူင်ထမ်ႇမသႃႇမိၶဝ်ၼႆႉ ထိုင်ဝႆႉဢလၢတ်ႈတၢၼ်းၶႃႈၼႃႇ။ ပီၼႆႉ ယင်းမိူဝ်ႈၵၼ်ၶႃႈ။ ၸဝ်ႈၶူးလူင်ၼႆႉ တွင်းသိၼ်တွင်းသေလႆႈလီမႅၼ်ႈ။ ၵူၺ်းဝႃႈ ပီၼၼ်ႉတႄႉ ႁဝ်းဝႃႈ သဵင်ႈဢတူႉၵျွင်းၵၢၼ်ႇၵျီးၵေႃႈ ႁူပ်ႉၺႃးၵၼ်လႄႈ ၸဝ်ႈၶူးလူင်တွင်းၶႃႈတႄႉၶႃႈ။ ဢၼ်ၼၼ်ႉ တွင်းႁၼ်မိူဝ်ႈၼၼ်ႉ ၸဝ်ႈၶူးလူင်ၵေႃႈယဝ်ႉ ၸဝ်ႈၶူးလူင်ၶၢႆႉဝႃႈ တီႈမၢၼ်ႇတႆႇၼႆႉၼႆႉ ၸဝ်ႈၶူးလူင်ၼႆႉ ပီလဵဝ်ဝႆႉ ဢွင်ႇတူင်ႉလူင်း ယၢင်ႇၼႆ တႃႇတၼတသ တမႃႇသိယ မၼ်းၸဝ်ႈဢႃႇယုလႆႈ 19 ပီဝႆႉ ၸၼ်ႉၶူးၼႆႉ ယဝ်ႉပီလဵဝ်ဝႆႉၶႃႈ။ ဢၼ်ၼၼ်ႉ ႁဝ်းဝႃႈ မိူၼ်ၼင်ႇ ၶႃႈပႄႉလႆႈ ပထမၸေႃႇ ဝႃႈၼၼ်ၼႆႉ ၼႂ်းမိူင်းတႆးၼႆႉ မၼ်းတိုၼ်းမီးပႃးလဵဝ်ဝႆႉၶႃႈ။ သင်ဝႃႈပဵၼ်ၸိူဝ်ႉၶိူဝ်းတႆးၼႆၵေႃႈ တိုၼ်းမီးပႃးလဵဝ်ဝႆႉၶႃႈ။ ၸဝ်ႈၶဝ် ပေႃးတူၺ်းၶိုၼ်းပိုၼ်းၼႆၵေႃႈ ႁူႉၶႃႈ။ ၵွပ်ႈၼၼ် ၶႃႈပႄႉသမ်ႉ ဝူၼ်ႉၸိူင်ႉႁိုဝ်လႃႇ၊ ပေႃးဝႃႈ တွပ်ႇတီႈၵၢၼ်လႂ်ၵေႃႈလႆႈ ႁဝ်းၼႆႉပဵၼ်လုၵ်ႈတႆး ပဵၼ်ၵူၼ်းမိူင်းတႆး ၸိုဝ်ႈသဵင်ၵေႃႈ တေလုၵ်ႉတီႈမိူင်းတႆးႁေၼႃႇ ႁႂ်ႈပေႃးလႆႈပထမၸေႃႇၼႆႉ မီးၸႂ်ၸိူင်ႉၼၼ်ၼႆႉ ၵႂႃႇယူႇတီႈၵျွင်းမႄႈၶမ်း ပိူၼ်ႈႁူႉႁေ တိုၼ်းၶတ်းၸႂ်ၵႂႃႇၶႃႈ။ ပေႃးဝႃႈ 6 မူင်း ၵၢင်ၶမ်ႈ 6 မူင်းမႃးၼႆႉ ၶူၼ်ႉလိၵ်ႈတႄႇလိၵ်ႈ တေႃႇထိုင် 9 မူင်းၶႃႈ။ ဝိၼႄးသႃႇတႃႇ တေယူႇ ပီႈတၢၼ်ႇၼႆႉ ပဵၼ်မူတ်းၶႃႈ။ ၵၢင်ၼႂ် 4 မူင်း 4 မူင်း မႃးလုၵ်ႉမႃးၼႆႉ ပဵၼ်ဢပီႇတၢၼ်ႇၼႆႉ မူတ်းၵႂႃႇၶႃႈၼႃႇ။ 4 မူင်းတေႃႇ 5 မူင်းၼႆႉ ဢပီႇတၢၼ်ႇ 700 ၼႆႉ မူတ်းၶႃႈ။ ႁူဝ်ၶေႃႈမၼ်း ပႃးမူတ်းၶႃႈၼေႃႈ။ ပႃႇလိပႃး ဢၼၵ်ႉပႃးမူတ်းၶႃႈ။ လႆႈၸိူင်ႉၼၼ်ၶႃႈ။ မိူဝ်ႈၵႆႈၼႆႉ ၸဝ်ႈသြႃႇလၢတ်ႈဝႃႈ ၸဝ်ႈသြႃႇ မႃးသရႃႇလင်ႇၵႃႇရၼႆႉ လႆႈၵႂႃႇႁဵတ်းပိၺ်ႇၺႃႇဢေး ပႁူဝ်ၽႄႈ ပႃႇလိပထမပျံႇ ပိၺ်ႇၺႃႇဢေး ပႁူဝ်ၽႄႈ မၼ်းၸဝ်ႈ ဢႃႇယု 27 28 ၼႂ်းၸီးၵၢၼ်းမၢႆမီႈၶဝ် မီးဝႆႉ သႄႈဝႃႈ ဢၼ်ၼႆႉ သူင်ႇယႃႈသီႈလိတ်ႈၽိတ်းၼႆႉ ဢၼ်လႆႈႁဵတ်းၼႆႉ ပေႃးဝႃႈ ဢမ်ႇမီး ဢမ်ႇတဵမ် 10 ဝႃႇၼႆႉ ဢမ်ႇႁဵတ်းပုၵ်ႉသၵလႆႈၶႃႈ။ ဢမ်ႇႁဵတ်းပုၵ်ႉသၵလႆႈ။ မၼ်းၸဝ်ႈ 27 ၼႆႉ ပေႃးတေလႆႈပဵၼ် 7 ဝႃႇၵူၺ်းလႄႈ ၵွပ်ႈၼၼ် ၸင်ႇမႃးၼႃႈၶဝ်ထၢမ်ၼႃႇ။ ၵွပ်ႈပိူဝ်ႈမၼ်းၸဝ်ႈမီးၼမ်ႉၵတ်ႉလႄႈ ဢၼ်လႆႈသႂ်ႇပၼ်ၼၼ်ႉ မၼ်းၸဝ်ႈၵေႃႈလႆႈႁဵတ်းသင်။ မိူဝ်ႈလဵဝ် ၸဝ်ႈသြႃႇၵေႃႈ ႁဵတ်းမႃးလႆႈ 3 ပီၵူၺ်း၊ 2022၊ 2023၊ 2024 ၼႆႉ ပိူၼ်ႈဝႃႈတၢင်ႇၵေႃႉၼႃႇ ပေႃးဝႃႈပဵၼ်ၸၢဝ်းၶိူဝ်းတၢင်ႇဢၼ်ၼႆႉ ပေႃးၼႃႇ ဢမ်ႇတၢင်ႇဢူၵ်ႉၵထ ၶဝ်ဢမ်ႇတၢင်ႇၶႃႈႁဝ်းၼႆႉ ဢူၵ်ႉၵထဢမ်ႇလႆႈၶႃႈ။ ႁဵတ်းသင်ၼႆ ၼႂ်းၸုမ်းႁဝ်း 17 ပႃးၼႆႉၼႃႇ ႁႂ်ႈပေႃးၶႅၼ်းႁေ ၶိုၼ်းႁေ ၸဝ်ႈသြႃႇၼႆႉ မီးဢႃႇယုၵေႃႈသမ်ႉယႂ်ႇ ဝႃႇၵေႃႈသမ်ႉယႂ်ႇၼႆႉ ၶဝ်တိုၼ်းလႆႈတၢင်ႇဢူၵ်ႉၵထဝႆႉၶႃႈ။ ၶဝ်တိုၼ်းလႆႈတၢင်ႇဢူၵ်ႉၵထ ၶဝ်ပႆႇလႆႈၸတ်းၵၼ်တီႈၶဝ် တင်းမူတ်းတင်းသဵင်ႈဢၼ်ၼၼ်ႉ။ ဢၼ်ၼၼ်ႉတႄႉ ဢၼ်တူဝ်ထူပ်းလၢတ်ႈၼႄ ၽူႈသုတၵႂႃႇ တႄႇမိူဝ်ႈၼၼ်ႉမႃးၼႆႉ မိူဝ်ႈလဵဝ်ၼႆႉ ဢၼ်ပေႃးၵႂႃႇထတ်းလိၵ်ႈၼႆႉၵေႃႈ ပေႃးဝႃႈဢႃႇယု မိူဝ်ႈၼၼ်ႉတႄႉ ၶဝ်ဝႃႈဢႃႇယု 60 ၼႆၼႃႇ၊ 30 တီႈၵႄႇသုတ်း တေလႆႈမီး 30၊ တီႈယႂ်ႇသုတ်း တီႈထဝ်ႈသုတ်း တေလႆႈမီး 60 ဝႆႉ။ ပေႃးလိူဝ် 60 တႄႉ တေဢမ်ႇလႆႈထတ်းလိၵ်ႈဢႃႈ။ ၶဝ်တႅမ်ႈဝႆႉၸိူင်ႉၼၼ်ၼႃႇ။ ဝၢႆးၼႆႉ ၸဝ်ႈသြႃႇၵေႃႈ တူၺ်းတေႃႇထိုင် 60 ၼႆႉ တေလႆႈႁဵတ်းၵၢၼ်ၼႆႉ မၼ်းယၢပ်ႇဝႆႉၶႃႈၼႃႇ။ မၼ်းယၢပ်ႇဝႆႉ ၵွပ်ႈမၼ်းၸင်ႇ ၶႃႈပႄႉၸႂ်ႉလၢႆႈဝႃႈၼၼ်ၼႃႇ။ 55 ၼႆႉ တီႈဝႆႉထႃႈလႆႈ 5 ၼႆႉ ယေႃႉဝႆႉလႃႈ၊ 5 ၼႆႉ သျေႃႉဝႆႉလႃႈ။ 55 ၼႆႉ တမႃးဝႆႉ 55 ၼႆႉ တီႈဝႆႉ။ မိူဝ်ႈၼၼ်ႉၼႃႇ ၶႃႈပႄႉတိုၵ်ႉမီး 54 ဝႆႉၼႃႇ။ ဢႃႇယု 54 ဢေႃႈ ပေႃးထိုင်ဝႃႈ 60 ၼႆႉ တေႁဵတ်းၵၢၼ်ၼႆႉ ၵႂႃႇယူႇတင်းလိူၼ် သမ်ႉလႆႈယူႇႁိုင်ႁိုင် မိူၼ်ၼႆ ယူႇဝႆႉၼႂ်း လႆႈလဵဝ်ဝႆႉၶၼ်ၼႆႉၼႆႉ မိူၼ်ၼင်ႇ ႁဝ်းဝႃႈ ဢၸေႇၶျူၵ်ႉဝႆႉၼၼ်ႉၼႃႇ လႆႈယူႇဝႆႉလၢႆးၼၼ်ႉၼႃႇၼေႃႈ မၼ်းယၢပ်ႇဝႆႉ ၵိၼ်ဝႆႉ ၶဝ်ဝႃႈမၼ်းၵိၼ်ဝႆႉ ပေႃးဝႃႈၵႂႃႇထတ်းလိၵ်ႈမႃး သမ်ႉဝႃႈ 1 လိူၼ်ၼႆႉ ဢၼ်ၼၼ်ႉၵေႃႈ ငၢႆႈငၢႆႈ ႁဝ်းဝႃႈ ဢၼ်တီႈပိူင်လူင်မၼ်းၼႆႉ ၶႃႈပႄႉၶႂ်ႈသင်ႇထိုင် ၸဝ်ႈၼွင်ႉၶဝ် တင်းမူတ်းတင်းသဵင်ႈ ၵႃႇလေႃးၵတတိ ပုတ်ႉတႃႇၼိ ၶဝ်ယၢမ်ႈမီးၼႂ်းႁႆႈမေႃတိုဝ်းႁေ ၸဝ်ႈၶဝ် မိူဝ်ႈလႂ်ၵေႃႈယဝ်ႉ တိုၵ်ႉလဵၵ်ႉဝႆႉယူႇၼႆ ယႃႇပေဝႆႉၸႂ် ၸိူင်ႉၼၼ်ၼႆ ၶတ်းၸႂ်ႁႂ်ႈတဵမ်ထူၼ်ႈဝႆႉ ၵူႈၽၢႆႇၵူႈတၢင်းၶႃႈလႄႈ။ ပေႃးဝႃႈႁဝ်းတဵမ်ထူၼ်ႈဝႆႉ ၵူႈၽၢႆႇၵူႈတၢင်းၼႆသင် ႁဝ်းဢွၼ်ႁူဝ်ပိူၼ်ႈၼႆၵေႃႈ မၼ်းတေငၢႆႈၶႃႈၼႃႇ။ ၵွပ်ႈၼၼ် တိုၵ်ႉလဵၵ်ႉၼႆၵေႃႈ ႁဝ်းထၢင်ႇလဵၵ်ႉၵၼ်လႆႈ၊ တိုၵ်ႉလဵၵ်ႉၼႆၵေႃႈ ႁဝ်းၵႂႃႇၸၼ်ၶၢဝ်းယၢမ်းလႆႈၵၼ်ၼႃႇ။ မိူဝ်ႈလဵဝ် ပေႃးဝူၼ်ႉဝႆႉမိူင်းႁဝ်းၼႆ မိူၼ်ၼင်ႇလၢႆးသွၼ် ထမ်ႇမႃႇၸရိယ သၼ်ႇၶုၼႆႉ ပေႃးဝႃႈ ဢသူဝ်းယ ထမ်ႇမႃႇၸရိယၼႆႉ တႃႇတေဢွင်ႇၼႆႉ ပေႃးဢမ်ႇယဝ်ႉဝႆႉ တႃႇၼႃႇလိင်ႇၵႃႇရၼႆႉ ႁဝ်းဝႃႈ တၢမ်ႇၼႄၸေႃႇၼႆႉၼႆႉ မၼ်းၼၢၼ်းဢိတ်းၶႃႈ။ ႁဵတ်းသင်ၼႆ တႃႇတေႁူႉပွင်ႇၼႆႉ မီးလႄႈ မၼ်းလႆႈပၼ်ၶၢဝ်းယၢမ်းႁိုင်ၵႂႃႇၶႃႈ။ ပေႃးဝႃႈႁိုင်ၵႂႃႇ ဢသၢၵ်ႈႁဝ်းၼႆႉ ယႂ်ႇၵႂႃႇလၢႆလၢႆၶႃႈၼႃႇ။ ပေႃးဝႃႈသွၼ်ပေႃးတေယဝ်ႉၼၼ်ႉမႃး သင်ပေႃးတေႁဵတ်းၵၢၼ်မႃး ၸွင်ႇဢသၢၵ်ႈသမ်ႉ 30 40 ၵႂႃႇ ၸိူင်ႉၼၼ်ၵေႃႈ မၼ်းမီးၼမ်ၶႃႈ။ ၵွပ်ႈၼၼ်ၼႃႇ ႁႂ်ႈမၼ်းပေႃးယဝ်ႉလႆႈၵေႃႈ ႁဝ်းလူဝ်ႇလႆႈႁဵတ်းဝႆႉ ၸဵမ်မိူဝ်ႈၸဝ်ႉၶႃႈ ၸၼ်ႉလႂ်ၸၼ်ႉၼၼ်ႉ ႁႂ်ႈပေႃးယဝ်ႉၵႂႃႇ ႁႂ်ႈပေႃးယဝ်ႉၵႂႃႇလႆႈ လီလီငၢမ်းငၢမ်း။ လိုၼ်းသုတ်းတႄႉ တေဝႃႈသင်ၼႆ ဢႃႇရမ်ႇမထ ၼိၵမထ ဢၼ်ၼႆႉၵေႃႈ ႁဝ်းတိုၼ်းတေလႆႈၸိူင်ႉၼႆ ၶတ်းၸႂ်ဝႆႉယူႇတႃႇသေႇ။ တေလႆႈၶတ်းၸႂ် ပေႃးဝႃႈဢမ်ႇၶတ်းၸႂ်ၼႆ ပေႃးဝႃႈဢမ်ႇၶတ်းၸႂ်ၼႆ မၼ်းပဵၼ်သင်မႃး ဢၼ်ၼႆႉ ႁဝ်းလူဝ်ႇလႆႈပွင်ႇၸႂ်ၼေႃႈ။ ၶႃႈၼႆႉၵေႃႈၼေႃႈ ၵမ်းၶဝ်ႈယၢမ်းသွၼ်ၼႆႉ တေယွမ်းၵွၼ်ႇၼေႃႈ။ တင်းမူတ်းတင်းသဵင်ႈ သုၶိတႃႇႁေႃးထ တုၵ်ႉၶမုၵ်ႉသတႃႇ ဢႃႇယုလီၵတ်းယဵၼ် သိူဝ်းသႃႇ ၵူႈၸဝ်ႈၵူႈတူၼ် ၵူႈပႃးသေၵမ်းလူၺ်ႈတႃႉ။ သႃႇထု သႃႇထု။